မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 26 လိူၼ်မေႇ ပီ 2025။ မႂ်ႇသုင်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈတင်းသဵင်ႈ။ မိူဝ်ႈၼႆႉ ႁဝ်းၶႃႈမီးႁူဝ်ၶေႃႈၶၢဝ်ႇဢၼ်ၼိုင်ႈ လႆႈမႃးတေႃႉတႆႇၶႆႈၼႄ ပီႈၼွင်ႉၼွင်ႉႁဝ်းၶဝ် ႁႂ်ႈပေႃးလႆႈႁပ်ႉႁူႉႁပ်ႉငိၼ်းၵႂႃႇၸွမ်းၵၼ်ၼႆ ၶႅၼ်းတေႃႈ ပႂ်ႉထွမ်ႇပႂ်ႉငိၼ်းၵၼ်သေၵမ်းလီၶႃႈ။ တပ်ႉသိုၵ်းလုၵ်ႉၽိုၼ်ႉမွၼ်း သွင်တပ်ႉသိုၵ်း NMSP-AD လႄႈ MLA ႁူမ်ႈႁွမ်းၵၼ် တႄႇပေႃႇပဵၼ်မႃး တပ်ႉသိုၵ်းမွၼ်း ဢၼ်ပႃးၵူႈၸုမ်းၸုမ်း။ မိူဝ်ႈဝၼ်းထီႉ 25 လိူၼ်မေႇ ပီ 2025 မိူဝ်ႈလိူၼ်မေႇ 24 ဝၼ်း မိူဝ်ႈဝႃးၼႆႉ ပႃႇတီႇမိူင်းမွၼ်းမႂ်ႇ သၼ်ၶတ်းၸဝ်ႈဢႃႇၼႃႇသိုၵ်း NMSP-AD လႄႈ တပ်ႉသိုၵ်းပူတ်းပွႆႇမိူင်းမွၼ်း MLA ႁူမ်ႈၵၼ်သေ ၶွတ်ႇၽွတ်ႈပဵၼ်တပ်ႉသိုၵ်း Ramonya Mon Army RMA ၼၼ်ႉယဝ်ႉၼႆ လႆႈပိုၼ်ၽၢဝ်ႇဢွၵ်ႇဝႆႉၼင်ႇၼႆ။ ၽူႈမီးပုၼ်ႈၽွၼ်း NMSP-AD ၵေႃႉၼိုင်ႈလၢတ်ႈဝႃႈ ဢၼ်ၼႆႉပဵၼ်လွင်ႈႁူမ်ႈႁွမ်း ဢွၼ်တၢင်းသုတ်း တႃႇတေၵိူတ်ႇဢွၵ်ႇပဵၼ်မႃး တပ်ႉသိုၵ်းမွၼ်း ဢၼ်တင်းသဵင်ႈ ၶဝ်ႈပႃးၸွမ်း ဝႃႈၼႆ။ ၵဵဝ်ႇၵပ်းလွင်ႈၼႆႉ ၼႆႉၵွင်းသၵႃး ၽူႈမီးပုၼ်ႈၽွၼ်း ၽၢႆႇပွင်ႇၶၢဝ်ႇဝႃႈ NMSP-AD လၢတ်ႈၵႂႃႇဝႃႈ ဢၼ်ၼႆႉပဵၼ်ၵၢၼ်ၽွမ်ႉႁူမ်ႈ တႃႇတပ်ႉသိုၵ်းမွၼ်း ဢွၼ်ပွၵ်ႈတၢင်းသုတ်းၼႆၼၼ်ႉ ႁဝ်းၶႃႈလၢတ်ႈလႆႈယူႇ။ ၸိူဝ်းဢၼ်ၶဝ်ႈႁူမ်ႈယူႇၼၼ်ႉ ပဵၼ်ၸိူဝ်းဢၼ်ႁၢင်ႈႁႅၼ်းတူဝ်ႈတၼ်းဝႆႉၼၼ်ႉၵူၺ်း။ တၢင်ႇတပ်ႉဢၼ်ၵိုတ်းဝႆႉၼၼ်ႉတႄႉ ၽၢႆႇၵၢၼ်မိူင်းၶဝ် ပႆႇတူဝ်ႈတၼ်းလႄႈ တေႃႈလဵဝ်ၶဝ်ဢမ်ႇပႆႇၸၢင်ႈၶဝ်ႈႁူမ်ႈပႃးၵူၺ်းၶႃႈ။ ၵူၺ်းၵႃႈ ၸိူင်ႉႁိုဝ်ၼႆၵေႃႈ တီႈတႄႉမၼ်း ၸွမ်းၼင်ႇလႆႈႁၼ်တႄႉ ၶဝ်ၵေႃႈ ပိုတ်ႇတွႆႇႁဝ်းၶႃႈသေ ၶဝ်ႈတိုၵ်းမိူၼ်ၵၼ်ယူႇ ဝႃႈၼႆ။ မိူဝ်ႈဝၼ်းထီႉ 19 လိူၼ်တီႇသႅမ်ႇပႃႇ ပီ 2025 ပူၼ်ႉမႃးၼၼ်ႉၵေႃႈ တပ်ႉသိုၵ်းလုၵ်ႉၽိုၼ်ႉမွၼ်း သီႇၸုမ်း ႁူမ်ႈၵၼ်ပိုၼ်ၽၢဝ်ႇ ၽုတ်းဢွၵ်ႇပဵၼ်မႃး တပ်ႉသိုၵ်းမွၼ်းဢၼ်လဵဝ် ဢၼ်ပႃးတပ်ႉသိုၵ်းလုၵ်ႉၽိုၼ်ႉမွၼ်း တင်းသဵင်ႈၼၼ်ႉၼႆယဝ်ႉ။ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈမွၼ်း MNLA-AD၊ တပ်ႉၵႅတ်ႇၶႄမိူင်းမွၼ်း MSDF၊ တပ်ႉသိုၵ်းပူတ်းပွႆႇမိူင်းမွၼ်း MLA လႄႈ တပ်ႉသိုၵ်းလုၵ်ႉၽိုၼ်ႉမိူင်းမွၼ်း ၸိူဝ်းၼႆႉ လႆႈၸႂ်ၵၼ်သေ ႁူမ်ႈၵၼ်ပိုၼ်ၽၢဝ်ႇဝႆႉၼင်ႇၼႆယဝ်ႉ။ ဝၢႆးသေၼၼ်ႉ ထိုင်မႃးလိူၼ်မေႇ 24 ဝၼ်းၼႆႉ မီးၸုမ်းယိပ်းၵွင်ႈၵၢင်ႇမွၼ်း မိူၼ်ၼင်ႇ ပႃႇတီႇမိူင်းမွၼ်းမႂ်ႇ NMSP-AD၊ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈမွၼ်း MNLA-AD လႄႈ တပ်ႉသိုၵ်းပူတ်းပွႆႇမိူင်းမွၼ်း MLA လႆႈႁူမ်ႈႁွမ်းၵၼ်သေ ပေႃႇပဵၼ်တပ်ႉသိုၵ်းမွၼ်း ရႃႇမယ RMA ၼႆၼၼ်ႉယဝ်ႉ။ လွင်ႈႁူမ်ႈႁွမ်းၵၼ်ၼႆႉ လႆႈငိၼ်းဝႃႈ ပိူဝ်ႈတႃႇတေႃႇသူႈၸဝ်ႈဢႃႇၼႃႇသိုၵ်း ႁႂ်ႈမီးလွင်ႈၽဵင်ႇပဵင်းလႄႈ ႁႂ်ႈပေႃးပဵၼ်မႃး ၸိုင်ႈမိူင်းမွၼ်း ဢၼ်မီးသုၼ်ႇၸတ်းသၢင်ႈႁၢင်ႈပွင်ႁၢင်ႈၶေႃ တဵမ်တဵမ်ထူၼ်ႈထူၼ်ႈ ၼႆၼၼ်ႉယဝ်ႉ။ ၼႆႉၵွင်းသၵႃးလၢတ်ႈဝႃႈ ပေႃးဢဝ်ၵၢၼ်မိူင်းၼမ်းၼႃႈဝႃႈတႄႉ ႁဝ်းၶႃႈတေတိူဝ်းၶွတ်ႇၽွတ်ႈမုၵ်ႉၸုမ်းဝႆႉ ႁႂ်ႈပဵၼ်ပႃႇတီႇ NMSP-AD ဢၼ်လဵဝ်။ ပေႃးဢဝ်ၵၢၼ်သိုၵ်းဝႃႈတႄႉ တေဢဝ်ပဵၼ်တပ်ႉသိုၵ်း ရႃႇမယ မွၼ်းၼၼ်ႉဢေႃႈ ဝႃႈၼႆ။ ၸုမ်းဢွၼ်ႁူဝ်ၵၢၼ်မိူင်းလႄႈ ၵၢၼ်သိုၵ်း NMSP-AD ဢၼ်ပႃးၸုမ်းၽူႈၼမ်းၼႂ်း MLA ၵေႃႇမတီႇၵၢၼ်မိူင်း ၵၢၼ်သိုၵ်း NMSP-AD ၼၼ်ႉ လႆႈၶွတ်ႇၽွတ်ႈဝႆႉ ၽူႈၶဝ်ႈၸုမ်း 26 ၵေႃႉ၊ လႆႈလိူၵ်ႈဝႆႉ ၽူႈၶဝ်ႈၸုမ်းဢွၼ်ႁူဝ် ၵၢၼ်မိူင်းၵၢၼ်သိုၵ်း ၵဝ်ႈၵေႃႉ၊ ႁူဝ်ပဝ်ႈပဵၼ် ၼႆႇသေႇယႃႉ၊ ၵႅမ်ႁူဝ်ပဝ်ႈပဵၼ် ၼႆႇလႃႉယီႇၵွင်း လႄႈ ၽူႈၼမ်းၼႂ်းပဵၼ် ၼႆႇပႃႉၺႃးလႄႈ ၸိူဝ်းၼႆႉ ဝႃႈၼႆ။ ၽၢႆႇၵၢၼ်သိုၵ်းတႄႉ တႃႇတေႁဵတ်းသၢင်ႈၵၢၼ်သိုၵ်း RMA ၼၼ်ႉ လႆႈၶွတ်ႇၽွတ်ႈဝႆႉ ၶေႃႇမတီႇသိုၵ်း ဢၼ်မီးလုၵ်ႈၸုမ်းၸဵတ်းၵေႃႉသေ ၽူႈၶဝ်ႈၸုမ်း မီးၵႅမ်ၸွမ်ႁၢၼ် ၸရုၼ်းထေႃး၊ ၵႅမ်ၽူႈၵွၼ်းသိုၵ်းၼိုင်ႈ ၸဝ်ႈသိုၵ်းလူင် ၸူဝ်းဝိၼ်း၊ ၵႅမ်ၽူႈပွင်ၵၢၼ်သိုၵ်းသွင် ၸဝ်ႈသိုၵ်းလူင်ၸီႇသၢၼ်ႇ လႆႈဢၢပ်ႈပုၼ်ႈၽွၼ်းပၼ် ၸိူဝ်းၼႆႉၵႂႃႇ ၼႆယဝ်ႉ။ ဢၼ်ၵိုတ်းဝႆႉမိူၼ်ၼင်ႇ တပ်ႉသိုၵ်းလုၵ်ႉၽိုၼ်ႉမိူင်းမွၼ်း MSRF လႄႈ တပ်ႉၵႅတ်ႇၶႄမိူင်းမွၼ်း MSDF ဢၼ်ၵိုတ်းဝႆႉၼႆႉ ယူႇၽၢႆႇတႂ်ႈၶွင်ႇသီႇၾႅတ်ႇတရႄႇမိူင်းမွၼ်း MSFC ဢွၼ်ႁူဝ်ၵၢၼ်မိူင်းၵႂႃႇ မီးၼင်ႇၼႆ။ ၵွပ်ႈပိူဝ်ႈၼၼ် သင်ဝႃႈၸုမ်းလုၵ်ႉၽိုၼ်ႉမွၼ်းသွင်ၸုမ်း ဢၼ်ဢဝ်ၵၢၼ်မိူင်းဢွၼ်ႁူဝ် NMSP-AD လႄႈ MSRF ႁူမ်ႈမိုဝ်းၵၼ်လႆႈတဵမ်ထူၼ်ႈပေႃးၼႆၸိုင် လွင်ႈၽုတ်းဢွၵ်ႇပဵၼ်မႃး တပ်ႉသိုၵ်းလုၵ်ႉၽိုၼ်ႉမိူင်းမွၼ်းဢၼ်လဵဝ်ၼႆႉ တေပဵၼ်ၶေႃႈတွပ်ႇမၼ်းယဝ်ႉ ဝႃႈၼႆ။ ၵူၺ်းၵႃႈ တပ်ႉၸုမ်းသိုၵ်းၼႆႉ ဢၼ်မီးၸိုဝ်ႈသဵင်ဢၼ်လဵဝ်သေတႃႉ တပ်ႉသိုၵ်းမွၼ်းသီႇတပ်ႉၵွင် ဢၼ်ႁူမ်ႈၵၼ်ၶွတ်ႇၽွတ်ႈမႃး မိူဝ်ႈၸၼ်ႇဝႃႇရီႇ 19 ဝၼ်းၼၼ်ႉတႄႉ ႁူမ်ႈၵၼ်တူင်ႉၼိုင်ၼႂ်းၸႄႈဝဵင်းမိူင်းမွၼ်းလႄႈ ပိုၼ်ႉတီႈတိတ်းၸပ်းၵၼ်ဝႆႉယူႇၼႆ ၼႆႉၵွင်းသၵႃးလၢတ်ႈၼႄၼင်ႇၼႆ။ MLA ၼႆႉ ဝၢႆးသေလႆႈႁပ်ႉဢဝ် သွၼ်ၵၢၼ်သိုၵ်း တမ်ႈတီႈတပ်ႉသိုၵ်းတဢၢင်း TSLF TNLA ၼႂ်းၼႃႈတီႈသိုၵ်း TNLA ယဝ်ႉ ၽွင်းၽႅၼ်ၵၢၼ်ယၢၼ်သိုၵ်း 1027 ၼၼ်ႉ လႆႈႁူမ်ႈပႃး တိုၵ်းၸွႆႈၼႂ်းသိုၵ်း TNLA ၶဝ်သေ တိုၵ်းသိမ်းဢဝ်မိူင်းတႆးပွတ်းႁွင်ႇယဝ်ႉ လႆႈ 10 ပၢႆၸႄႈဝဵင်းယဝ်ႉ။ ဝၢႆးၼၼ်ႉ လႆႈၶိုၼ်းမိူဝ်းတူင်ႉၼိုင်ၼႂ်းပိုၼ်ႉတီႈ လႅၼ်လိၼ်မိူင်းမွၼ်းလႄႈ မိူင်းယၢင်းၽိူၵ်ႇ ၸဵမ်မိူဝ်ႈႁူဝ်ပီ 2024 ၼၼ်ႉသေယဝ်ႉ သၢႆသိုၵ်းၵႃႇလုၼ်ႇ ဢၼ် ထွၼ်တူဝ်ဢွၵ်ႇတီႈ MOD မိူဝ်ႈၸၼ်ႇၼဝႃႇရီႇ 29 ဝၼ်းၼၼ်ႉၵေႃႈ လႆႈၶဝ်ႈၸွမ်းၼႂ်းတပ်ႉသိုၵ်းပူတ်းပွႆႇမိူင်းမွၼ်း MLA ၵႂႃႇၼႆယဝ်ႉ။ ပႃႇတီႇမိူင်းမွၼ်း ဢၼ်သၢၼ်ၶတ်းၸဝ်ႈဢႃႇၼႃႇသိုၵ်း NFSP-AD ၼႆႉ လႆႈၽၢတ်ႇဢွၵ်ႇပႃႇတီႇမိူင်းမွၼ်း တီႈငဝ်ႈငုၼ်း ၸႃႇဢိၼ်းသၵီး မိူဝ်ႈဝၼ်းထီႉ 24 ၾႅပ်ႉဝႃႇရီႇ 2024 ၼၼ်ႉသေ လႆႈတႄႇတိုၵ်းတေႃး ၸဝ်ႈဢႃႇၼႃႇသိုၵ်းမၢၼ်ႈမႃးသေ လႆႈတူၵ်းၼိုင်ၼႂ်းၼႃႈလိၼ်သိုၵ်းသီႇတီႈ ဢၼ်ပဵၼ် ၸႃႇဢိၼ်းသၵီး၊ ၸဵတ်ႉမယေႃႇ၊ မုတူင်ႇ လႄႈ ဝဵင်းမေႃႇလမႅင်ႇ၊ တၢင်ႇၽဵဝ်ႇၸယႅတ်ႉ လႄႈ ဝဵင်းယေး ၸႃႉၵႂႃႇၸိူဝ်းၼႆႉၼႆယဝ်ႉ။ တပ်ႉသိုၵ်း MSRF ၼႆႉ ပိူင်လူင်မၼ်း တူၵ်းၼိုင်ဝႆႉ ၼႂ်းၸႄႈဝဵင်းမိူင်းမွၼ်း။ တွၼ်ႈပွတ်းၸၢၼ်း MLA လႆႈႁပ်ႉပၢင်သွၼ်ၵၢၼ်သိုၵ်း တီႈတပ်ႉသိုၵ်းတဢၢင်း PSLF TNLA ၼႂ်းပိုၼ်ႉတီႈတဢၢင်းသေ လႆႈၶိုၼ်းမိူဝ်းတူၵ်းၼိုင် ၼႂ်းပိုၼ်ႉတီႈလႅၼ်လိၼ်မိူင်းမွၼ်း လႄႈ မိူင်းယၢင်းၽိူၵ်ႇ ၸဵမ်မိူဝ်ႈႁူဝ်ပီ 2025 ၼႆႉမႃးၼႆယဝ်ႉ။ ဢိင်ဢဝ်ႁူဝ်ၶေႃႈၶၢဝ်ႇ ငဝ်းလႅင်းႁုင်ႈမႂ်ႇလႄႈ မႃးသိုပ်ႇပိုၼ်ၽႄႈ ပီႈၼွင်ႉၼွင်ႉပီႈႁဝ်းၶဝ် ယႃႇလိုမ်းတဵၵ်း သပ်ႉသၶရၢႆႉ လႄႈ တိတ်းတၢမ်းၶွင် ယူႇထုပ်ႉ ႁဝ်းၶႃႈသေၵမ်း။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။